ၶေႃႈလီၶေႃႈမျၢတ်ႈ ၵၢၼ်လီၵၢၼ်မျၢတ်ႈ ၵၢၼ်လီၵုသူဝ်ႇ တင်းမူတ်းတင်းသဵင်ႈ။ ယွၼ်ႉပိူဝ်ႈဝႃႈၼၼ်လႄႈ မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉ ၸၢပ်ႈသႅင်ႇလူၺ်ႈၼႂ်းလေႃးၵၼႆႉ ၼင်ႇႁိုဝ်ပေႃးတေပွင်ႇသႅင်လႅင်းၸႂ်ၼႆႉ ၸဝ်ႈႁဝ်းတေဢဝ်တင်း ႁူဝ်ၶေႃႈတြႃး လွင်ႈလႆႈယၢပ်ႇပဵၼ်ယၢပ်ႇ သီႇပိူင်ၼႆႉႁေလႄႈ မႃးတေႃႇတႄႇၶႆႈ သၢင်ႈလၢင်ႉသပ်းလႅင်းၼႄပၼ် တီႈၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉသ ႁဝ်းၶဝ်တင်းမူတ်းတင်းသဵင်ႈ။ ၼႂ်းၵႃႈလွင်ႈလႆႈယၢပ်ႇ ဢၼ်သီႇပိူင်ၼၼ်ႉ မၼ်းပဵၼ်ၵၢၼ်ဢၼ်လႂ်လၢႆလၢႆၼႆႉ ႁဝ်းတူၺ်းဢဝ် ၽူႈလႂ်ၽႂ်ၵေႃႈယဝ်ႉ ပေႃးတူၺ်းဢဝ်ၼႂ်းၵႃႈႁွင်ႈထမ်းထမ်ႇမယုင်ႇၼႆႉ တြႃးၼႃႇပရိသတ်ႈ သူတေႃႇၵွင်းၸဝ်ႈၽူႈၵူၼ်းလီႁဝ်းၶဝ်ၼႆႉ ဢသၢၵ်ႈတၢၼ်း ဢၼ်မၢၵ်ႈမီး ဢၼ်ယႂ်ႇသုင်ၼႆႉၵေႃႈတေမီး ၵမ်ႈၽွင်ႈႁဝ်းတိုၵ်ႉၶႅင်လႅင်းႁေ တိုၵ်ႉမီးပထမဢယွႆႇ 10 ပၢႆၸမ် 20 ပုၼ်ႉၵေႃႈတေပဵၼ် ၵမ်ႈၽွင်ႈဢမ်ႇ ထိုင်မႃး ဢဵၼ်ႁႅင်းႁဝ်းတိုၵ်ႉၶိုင်ၶမ်ႈလီယူႇ ဢယွႆႇ မွၵ်ႈၵႃႈသႅၼ်းပၢင်ၼႆႉၵေႃႈတေမီး။ ယွၼ်ႉပိူဝ်ႈဝႃႈ ပေႃးတေမႃးတူၺ်းဢဝ် 3700,000 ၼႂ်းၵႃႈလေႃးၵၼႆႉ တႃႇတေပဵၼ်မႃး ၽဝၵူၼ်းႁဝ်းၼၼ်ႉ မၼ်းလႆႈယၢပ်ႇၵႃႈႁိုဝ်ၼႆ ႁဝ်းလူဝ်ႇလႆႈပွင်ႇၸႂ်ဝႃႈ ၼႂ်းၵႃႈ ဢၼ်ၽဝၵူၼ်းႁဝ်းလႆႈယၢပ်ႇပဵၼ်ယၢပ်ႇၼၼ်ႉ မၼ်းပဵၼ်ၵၢၼ်ဢၼ်လႂ်ၼႆ ၼႂ်းၵႃႈတူင်ႇလၽႃႉႁႃႈပႃးၵေႃႈ လၢတ်ႈဝႆႉလူး ပဵၼ်ဢၼ်လမ်ႇလွင်ႈလိူဝ်ပိူၼ်ႈၼႃႇဝႃႈ။ ၽြႃးပဵၼ်ၸဝ်ႈပွင်ႉတေႃႇမူႇသီႇတႃႉၵေႃႈ ပေႃးဝႃႈႁဝ်းပဵၼ်ၽဝၸၢတ်ႈၵူၼ်းမူၼ်းပဵၼ်ႁၢင်ႈၵေႃႈ ဢမ်ႇလႆႈယိၼ်းၶေႃႈသင်ႇၵႂၢမ်းသွၼ် ပေႃးဝႃႈႁဝ်းဢမ်ႇလႆႈၵိူတ်ႇပဵၼ်မူၼ်းပဵၼ်ႁၢင်ႈၼႆၵေႃႈ ဢမ်ႇၸၢင်ႈပူတ်းႁူဝ် လႆႈယူႇၼိူဝ်ၵၢင်ၼိူဝ်ၸွင်း လႆႈႁဵတ်းပဵၼ်တူင်ႇလၽႃႉရႁၢၼ်း လႆႈႁဵတ်းမႄႈသီႇလၢႆးၶဝ် ဢမ်ႇၸၢင်ႈလႆႈပဵၼ်။ ပေႃးဝႃႈႁဝ်းဢမ်ႇလႆႈၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈၼႆၵေႃႈ ႁႂ်ႈပေႃးႁူပွင်ႇတႃလႅင်း ႁႂ်ႈပေႃးမေႃႁူႉၸၵ်းတီႈတႅမ်ႇတီႈသုင် ႁႂ်ႈပေႃးမေႃၸၵ်းၽႄ ဢၼ်လႂ်ပဵၼ်ၵုသူဝ်ႇဢၵုသူဝ်ႇၼႆႉ မၼ်းၸၢင်ႈပွင်ႇလႆႈ။ ယွၼ်ႉပိူဝ်ႈဝႃႈ မိူဝ်ႈတၼ်းဝၼ်းမိူဝ်ႈၼႆႉ ဢၼ်ၼႂ်းလွင်ႈလႆႈယၢပ်ႇပဵၼ်ယၢပ်ႇၼၼ်ႉ ႁူဝ်ပိုင်းပဵၼ်ဢၼ်လႂ်ၼႆႉ တႃႇတေပဵၼ်ၽဝၵူၼ်းဝႃႈ လူတစ်ယောက်ဟာ ဖြစ်ဖို့ရာ လွန်စွာခဲယဉ်းသည်၊ ဖြစ်ခဲလှစွာ လူဆိုတာ ဖြစ်ကာနေကြသည် ၼႆ။ တႃႇတေပဵၼ်ၽဝၵူၼ်းၼႆႉ လႆႈယၢပ်ႇဝႆႉ၊ လွင်ႈၽဝလႆႈယၢပ်ႇဝႆႉ ပဵၼ်ၽဝၵူၼ်းၼႆႉ တူၺ်းဢဝ်လူး။ ဢၼ်ႁဝ်းလႆႈတူင်ႉၼိုင်ၵႂႃႇပႆ လႆႈယူႇၼိူဝ်ၽႅၼ်ႇလိၼ် ၼႂ်းလေႃးၵၼႆႉၼႃႇ ဢသၢၵ်ႈတၢၼ်းႁဝ်း ဢၼ်ပႆႇသုတ်းပႆႇသဵင်ႈႁေလႄႈ ဢၼ်တိုၵ်ႉမီးတူဝ်မီးၸႂ်ၼႆႉ ၵွပ်ႈပိူဝ်ႈဝႃႈ ၵုသူဝ်ႇႁဝ်းတိုၵ်ႉမီး ၵၢမ်ႇႁဝ်းတိုၵ်ႉထုၵ်ႇ မုၼ်ႁဝ်းတိုၵ်ႉသိူၵ်ႈယူႇ။ ပေႃးဝႃႈႁဝ်းပဵၼ်ၽဝၵူၼ်းၼႆႉ ႁဝ်းလူဝ်ႇလႆႈဝႆႉၵႃႈၶၼ် လူဝ်ႇလႆႈဝႆႉၼမ်ႉတွၼ်းၽွၼ်းလီ ၼင်ႇႁိုဝ်ပေႃးတေမီးမႃး။ ယွၼ်ႉပိူဝ်ႈဝႃႈၼၼ်လႄႈ တႃႇတေဝႃႈပဵၼ်ၽဝၵူၼ်းၼႆႉ မၼ်းလႆႈယၢပ်ႇၵႃႈႁိုဝ်ၼႆ တေႃႇၽြႃးပဵၼ်ၸဝ်ႈ လၢတ်ႈဝႆႉႁေႃးဝႆႉ ၼႂ်းတူင်ႇလၽႃႉႁႃႈပႃးၼၼ်ႉ မနုဿတ္တဘဝေါ တုလ္လဘော ၼႆ ၽြႃးပဵၼ်ၸဝ်ႈထၢမ်ဝႆႉဝႃႈ လုၵ်ႈႁၵ်ႉတပႄးၵဝ်ဢိူၺ်း၊ ၸဝ်ႈဢၼၼ်ႇတႃႇၶဝ်ဢိူၺ်း၊ ရႁၢၼ်းၶဝ်တင်းၼမ်တင်းလၢႆဢိူၺ်း၊ တႃႇတေဝႃႈ ၽဝၸၢတ်ႈၵူၼ်း မီးဢသၢၵ်ႈတၢၼ်း မီးတူဝ်မီးၸႂ်ႁေလႄႈ တႃႇတေဝႃႈ ယူႇပီယၢဝ်းၶၢဝ်းႁိုင်ႁေလႄႈ လႆႈပဵၼ်ၽဝၵူၼ်းၼၼ်ႉ မၼ်းလႆႈယၢပ်ႇၵႃႈႁိုဝ်ၼႆ သူတူၺ်းဢဝ် တီႈၼိူဝ်ၵၢပ်ႇမိုဝ်းၵဝ်ၼၼ်ႉ ဢၼ်ၵဝ်ၵွၼ်ႉၶိုၼ်ႈမႃး ဢၼ်ၵဝ်တၵ်းၶိုၼ်ႈမႃး မဵတ်ႉႁိၼ်မဵတ်ႉသၢႆး မီးယူႇၼိူဝ်ဢွင်ႈမိုဝ်းၵဝ်ၼၼ်ႉႁေလႄႈ ဢၼ်ပဵၼ်မဵတ်ႉႁိၼ်မဵတ်ႉသၢႆး ဢၼ်သူၵႂႃႇပႆ ယၢင်ႈယိူၼ်းယုၵ်ႉၶႅဝ်းယူႇ တၢင်းၼိူဝ်ၽႅၼ်ႇလိၼ်မိူင်း တၢင်းၼိူဝ်ၼမ်ႉပၢင်ႇလၢႆႇ တၢင်းၼိူဝ်ၼင်လိၼ်မိူင်းၼၼ်ႉ ဢၼ်လႂ်ၼမ်လိူဝ်သေၽႂ်ၼႆ ၽြႃးပဵၼ်ၸဝ်ႈ တင်းတႅၵ်ႈတိူင်းႁေလႄႈ ႁိဝ်ႈၸၢင်ႈၼႄတီႈ လုၵ်ႈၼွင်ႉတပႄး ၸဝ်ႈရႁၢၼ်းၶဝ် ၸဝ်ႈဢၼၼ်ႇတႃႇၶဝ်။ ယွၼ်ႉပိူဝ်ႈဝႃႈ ၵူၼ်းႁဝ်းၼႆႉ ႁဝ်းတၢႆၵႂႃႇ ၽဝၸၢတ်ႈၼႆႉ ဢသၢၵ်ႈတၢၼ်း ပွတ်းၵႄႈယဝ်ႉ ယၢဝ်းၵႄႈယဝ်ႉဢႃႈ။ ဢသၢၵ်ႈႁဝ်း သုတ်းသဵင်ႈၵႂႃႇ ၼႂ်းပထမဢယွႆႇၵႄႈယဝ်ႉ တုတိယဢယွႆႇၵႄႈယဝ်ႉ တတိယဢယွႆႇၵႄႈယဝ်ႉဝႃႈ။ တႃႇတေဝႃႈ ၸၢတ်ႈၼႃႈၵေႃႈ တေပဵၼ်ၽဝၵူၼ်းၶိုၼ်းထႅင်ႈ တေမီးဢသၢၵ်ႈတၢၼ်းႁေလႄႈ မီးလူမ်းႁၢႆၸႂ်ၶဝ်ႈ ထူၺ်ႈၸႂ်ဢွၵ်ႇႁေ ယူႇသၢင်ႈၵိၼ်သဝ်းၵႂႃႇထႅင်ႈၼႆ မၼ်းၵေႃႈ ဢမ်ႇငၢႆႈငၢႆႈ ဢမ်ႇတေႃႇတေႃႇဢႃႈ။ ယွၼ်ႉပိူဝ်ႈဝႃႈ တႃႇတေဝႃႈပဵၼ်ၽဝၵူၼ်းၼႆႉ မၼ်းမိူၼ်ၼင်ႇ မဵတ်ႉႁိၼ်မဵတ်ႉသၢႆး မီးယူႇၼိူဝ်ဢွင်ႈမိုဝ်းၵၢပ်ႇမိုဝ်းၵဝ်ၼႆႉၵႄႈ။ ဢၼ်သူယၢမ်ႈယူႇမႃးတူၺ်းၼေႃႈ တီႈယူႇတၼ်းသဝ်းၼႆႉ ၵူၼ်းႁဝ်းၵမ်ႈၼမ်ၼမ် ၸၢတ်ႈၼႆႉဝႃႈ ၸၢတ်ႈၵွၼ်ႇဝၼ်းလင် ဢၼ်ယၢမ်ႈၵႂႃႇသၢႆႈၼီႈမႃး ၵႂႃႇၽႄဝူတ်ႈမႃး ၵႂႃႇၶၢမ်ႇတၢမ်ႇမႃး ၽုင်ငရၢႆးၶဝ် ဢၼ်ႁဝ်းၵႂႃႇပဵၼ် ၽုင်တိရိတ်ႉသၢၼ်ႇ လၢႆၸူဝ်ႈလၢႆၸၢတ်ႈ ဢမ်ႇႁူႉလႆႈလူင် ၵႂႃႇပဵၼ်ၽုင်ပဵၵ်ႉတႃႇ မီးတူဝ်မီးၸႂ် ၼႆႉၶႅၼ်းႁႃတီႈလၢၼ်ႉမီးဢသူႇရၵႄႇၼႆႉ ၼႆႉၶႅၼ်းဝႆႉၵႆၵႆဢႃႈ။ ယွၼ်ႉပိူဝ်ႈဝႃႈ ဢၼ်လႆႈမႃးပဵၼ်ၵူၼ်းမူၼ်းပဵၼ်ႁၢင်ႈၼၼ်ႉ ႁဝ်းလူဝ်ႇလႆႈဝႆႉၵႃႈၶၼ်မၼ်းဝႃႈ ပဵၼ်ၵူၼ်း ယႃႇပေႁႂ်ႈပဵၼ်ၵူၼ်းသုမ်းသတ်း။ ယွၼ်ႉပိူဝ်ႈဝႃႈ ဢသၢၵ်ႈတၢၼ်းၵူၼ်းႁဝ်း တႃႇတေဝႃႈလႆႈပဵၼ်ၽဝၵူၼ်းႁဝ်းၼႆႉ မၼ်းမိူၼ်ၼင်ႇ မဵတ်ႉႁိၼ်မဵတ်ႉသၢႆး မီးယူႇၼိူဝ်ၵၢပ်ႇမိုဝ်းၵဝ်ၼႆႉၵွႆး။ ၼင်ႇႁိုဝ်ပေႃးတေဢမ်ႇၵႂႃႇႁွတ်ႈထိုင်တီႈယူႇၵဝ်ႇ တီႈႁိူၼ်းဢၼ်ႁဝ်းယၢမ်ႈႁွတ်ႈထိုင်မၼ်း ယႃႇပေႁႂ်ႈၵႂႃႇၽႅဝ်ထိုင်ၶိုၼ်းၼႆႉ မၼ်းပဵၼ်ၵၢၼ်လွင်ႈဢၼ်လႆႈယၢပ်ႇပဵၼ်ယၢပ်ႇ ၼိုင်ႈဢၼ်ၼၼ်ႉယဝ်ႉ တႃႇတေပဵၼ်ၽဝၵူၼ်းၼႆႉ။ ၵမ်းၼႆႉ တွၼ်ႈသွင်မႃးသမ်ႉ ပဵၼ်ၵၢၼ်ဢၼ်လႂ်လႃႇၼႆ ပဵၼ်ၵူၼ်းမူၼ်းပဵၼ်ႁၢင်ႈယဝ်ႉၼႆ ပေႃးတေတူၺ်းဢဝ် တိၼ်ၵေႃႈမီး မိုဝ်းၵေႃႈမီး ဢၢင်ႇၵၢင်ၵေႃႈတဵမ်ထူၼ်ႈလီ ယုၵ်ႉတြႃးၼမ်ႉတြႃး မိူၼ်ၸိူင်ႉပိူၼ်ႈၵေႃႈ မၼ်းမီးဝႆႉယဝ်ႉ။ လူတစ်ယောက်ဟာ အသက်ရှင်ဖို့ရာ လွန်စွာခဲယဉ်းသည်။ ရှင်ဖို့ခဲရာ အသက်ဆိုတာ ရှင်ကာနေကြပြီ။ တႃႇတေဝႃႈမီးသၢႆၸႂ်ၼႆႉ ဢသၢၵ်ႈတၢၼ်းယူႇယၢပ်ႇဝႆႉ လွင်ႈလႆႈယၢပ်ႇသၢႆၸႂ်ယၢဝ်းယိုၼ်းၼႆႉ ႁဝ်းၶႃႈလႆႈယူႇဢသၢၵ်ႈတၢၼ်းတူၺ်းလူး။ ၵမ်ႈၽွင်ႈ ဢသၢၵ်ႈတၢၼ်း ၵႄႇထဝ်ႈလႄႈထဝ်ႈၶိင်း ၵႄႇလဝ်ႈထဝ်ႈၶိင်း ထိုင်ၵၼ်မႃးယဝ်ႉ။ ၶဵဝ်ႈဝၢင်းၵႂၢမ်းငွမ်ႇ ႁွတ်ႈထိုင်မႃးယဝ်ႉ။ ၵမ်ႈၽွင်ႈဢမ်ႇ တိုၵ်ႉၶႅင်ႁႅင်းလီၵေႃႈ တိုၵ်ႉမီးယူႇ။ ၵမ်ႈၽွင်ႈဢမ်ႇ တိုၵ်ႉပေႉတူဝ်ပေႉၸႂ်ႁေယဝ်ႉ။ ပိူၼ်ႈပႆႇလႆႈၽႃၽိူဝ်း ပိူၼ်ႈပႆႇလႆႈ ၸုင်ၸၼ် ပႆလႅၼ်ႈ ပႆႇမီးတိူဝ်ႉ။ ယွၼ်ႉပိူဝ်ႈဝႃႈ ႁဝ်းမီးဢသၢၵ်ႈတၢၼ်းမႅၼ်ႈမိူဝ်ႈ ၼႂ်းလေႃးၵၼႆႉၼႆႉ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၵူႈၵေႃႉၵူႈၵေႃႉၼႆႉ ပေႃးတေတူၺ်းဢဝ် ဢသၢၵ်ႈတၢၼ်းႁဝ်း ပေႃးတေလႆႈယူႇယၢဝ်းၶၢဝ်းႁိုင်ၼၼ်ႉ ႁဝ်းတေလႆႈ ပိုင်ႈဢိင်ဢၼ်လႂ်ၼႆႉ တေလႆႈပိုင်ႈဢိင်တင်းထၢတ်ႈသီႇပႃး။ ထၢတ်ႈသီႇပႃး ပိုင်ႈဢိင်ဢၼ်လႂ်ၼႆႉ ပိုင်ႈဢိင်တင်း လွင်ႈ ဢၼ်ပဵၼ်ဢုသုယႃႇသီႇ လႅၵ်ႈလၢႆႈသေဢမ်ႇၵႃး ဢၼ်ပဵၼ် ထၢတ်ႈတြႃးႁဝ်း ပိၼ်ႇၵၢႆႇပုတ်ႈလႅၵ်ႈၸိူဝ်းၼၼ်ႉၵေႃႈ တေလႆႈပိုင်ႈဢိင်ပႃး။ ပေႃးတေမႃးတူၺ်းဢဝ် ဢသၢၵ်ႈတၢၼ်းၵူၼ်းႁဝ်း ပေႃးဝႃႈၶႂ်ႈယူႇယၢဝ်းယိုၼ်းဝၼ်းၶိုၼ်း တေလႆႈယူႇၵႂႃႇထႅင်ႈ ႁဝ်းတေလႆႈႁဵတ်းၸိူင်ႉႁိုဝ်ၼႆ မိူၼ်ၸိူင်ႉမိူဝ်ႈတၼ်းဝၼ်းမိူဝ်ႈၼႆႉ ဢၼ်ဢသၢၵ်ႈတၢၼ်းၵူၼ်းႁဝ်းယၢဝ်းႁဵဝ်ႇလႄႈ လႆႈႁဵတ်းၵၢၼ်တႃႇၼ လႆႈႁဵတ်းၵၢၼ်သီႇလ လႆႈႁဵတ်းၵၢၼ်ၽႃႇဝၼႃႇ ဢမ်ႇတူၺ်းၵႆဝႃႈ တူၺ်းဢဝ်ပေႃႈယေႃးၵီႇမႄႈယေႃးၵီႇႁဝ်းၶဝ် လႆႈမႃးၶဝ်ႈၵၢၼ်တြႃးၼႂ်းၵျွင်း ယွၼ်ႉပိူဝ်ႈဝႃႈ ဢသၢၵ်ႈတၢၼ်းၶဝ် ယူႇယၢဝ်းၵႃႈႁိုဝ်ၵေႃႈ ၶဝ်ဢမ်ႇဝႆႉဢၼ်မဝ်မၢင်မၼ်း၊ ယူႇပွတ်းၵႃႈႁိုဝ်ၵေႃႈ ၶဝ်မေႃတူင်ႉတိုၼ်ႇတီႈတူဝ်ၸႂ်ၶဝ်။ ယွၼ်ႉပိူဝ်ႈဝႃႈ ဢၼ်ႁဝ်းမႃးပိုင်ႈဢိင် ဢၼ်ႁဝ်းမႃးဢႃးၵူဝ်း ဢၼ်ႁဝ်းလႆႈမႃးၵမ်ႉၵႅမ်ထႅမ်ၸွႆႈၼၼ်ႉ မၼ်းပဵၼ်ၵၢၼ်တႃႇၼႁဝ်း ၵၢၼ်လူႇၵၢၼ်တၢၼ်း ဢၼ်ႁဝ်းလႆႈမႃးသိုပ်ႇသၢႆၸႂ်ယေႃးၵီႇႁဝ်းလႄႈ တႃႇတေဝႃႈလႆႈႁဵတ်းၵၢၼ်တြႃးၵၢၼ်ၼႆႉ မၼ်းငၢႆႈငၢႆႈ ဢမ်ႇတေႃႇတေႃႇလူင်။ ၸီႇဝိတတႃႇၼၼႆႉ မိူၼ်ၸိူင်ႉႁဝ်းလႆႈသိုပ်ႇသၢႆၸႂ်ဢၼ်ၼိုင်ႈ ဢသႃႇလႄႈသေ သေလႄႈဢသႃႇ တဵမ်တူဝ်သတ်းတတ်းမႅင်း တူဝ်သွင်တိၼ် တူဝ်သီႇတိၼ် ပႃးတင်း ဢၼ်မီးတူဝ်မီးၸႂ် သပ်ႉပေႇ သတ်ႉတႃႇ သတ်ႉတဝႃႇ ဢၼ်ပဵၼ်ပုထုၸၼ်ႇၵူၼ်းႁဝ်းၼႆႉၵေႃႈ ပိုင်ႈဢိင်တင်းၶဝ်ႈၼမ်ႉတၢင်းၵိၼ်ၼႃႇဝႃႈ။ ပေႃးဝႃႈဢမ်ႇလႆႈၵိၼ်ၶဝ်ႈ ဢမ်ႇလႆႈၵိၼ်ဢေႃးသႃႇၼႃႇ ဢသႃႇ ဢသက် 7 ရက်၊ ရေ ဢသက် 3 မနက် ၼႃႇ။ ပေႃးဝႃႈဢမ်ႇလႆႈၵိၼ်ၶဝ်ႈ ယိူၼ်ႉတူၺ်းၼေႃႈ 7 ဝၼ်းၵူၺ်း ဢသၢၵ်ႈတၢၼ်း ပေႃးဢမ်ႇၶႂ်ႈယူႇလႆႈယဝ်ႉ။ ပေႃးဝႃႈဢသၢၵ်ႈတၢၼ်း ယိူၼ်ႉဢမ်ႇၵိၼ်ၼမ်ႉႁဵဝ်ႇလႄႈ ယူႇတူၺ်း မၼ်းယိူၼ်ႉလႆႈယဝ်ႉလူင်။ ယွၼ်ႉပိူဝ်ႈဝႃႈ ပေႃးဝႃႈဢမ်ႇမီးတၢင်းဢၼ်လွင်ႈတွင်ႉႁွင်ႈသႆႈႁဝ်း ထႅမ်လူင်းၵၼ်ၼႆႉ ဢၼိၵ်ႉသသၽေႃး ၵွပ်ႈပိူဝ်ႈဝႃႈ မၼ်းၵိုမ်း ဢသၢၵ်ႈၵဝ်ႇႁဝ်း တေပုတ်ႈၵၢႆႇလႅၵ်ႈလၢႆႈၵႂႃႇလႄႈ ၼင်ႇႁိုဝ်ပေႃးတေပဵၼ်ဢဵၼ်ႁႅင်း ႁႅင်းတူဝ်ႁႅင်းၸႂ်ႁဝ်း လႆႈႁဵတ်းၵၢၼ်လေႃးၵထမ်ႇမႁေလႄႈ ယူႇဢသၢၵ်ႈတၢၼ်းယၢဝ်းၵႂႃႇၼၼ်ႉၼႆႉ ႁဝ်းတေလႆႈပိုင်ႈဢိင်တင်း လေႃးၵလၢႆလၢႆၵႄႈၵေႃႈဢမ်ႇယဝ်ႉ တေလႆႈပႃးထမ်ႇမထႅင်ႈ ၸင်ႇလႆႈပဵၼ်ၵၢၼ်ၵုသူဝ်ႇတြႃး။ ယွၼ်ႉပိူဝ်ႈဝႃႈ ၵၢၼ်ၼႂ်းလေႃးၵၼႆႉၵေႃႈ ပေႃးႁဝ်းမေႃပိုင်ႈဢိင် ထၢတ်ႈသီႇပႃး ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း ပေႃးဝႃႈမႃးတူၺ်းဢဝ် ထၢတ်ႈလိၼ် ၼမ်ႉ ၾႆး လူမ်းၼႆႉ ပေႃးယူႇတီႈႁိူၼ်းၼႆႉ မၼ်းဢမ်ႇပေႃးပွင်ႇၸႂ်လီ တေဢမ်ႇပေႃးႁၼ်ထိုင်မႅၼ်ႈ။ ပေႃးယၢင်ႈၼင်ဢႅဝ်ပေႉမႃးၸဵပ်း ပေႃးႁဝ်းၼင်ႈၵႅၼ်ႇပေႉမႃးၵႅၼ်ႇ ပေႉမႃးၶိုၼ်ႈ ဢၼ်ၼၵ်းဢၼ်ဝဝ်မၼ်းၼၼ်ႉ ပေႃးဝႃႈႁဝ်းဢမ်ႇႁူႉထၢင်ႇဝႃႈ ႁိူဝ်ႉတူဝ်ႁိူဝ်ႉၸႂ်ႁေယဝ်ႉ ပဵၼ်မႃး ႁဝ်းၵႂႃႇႁဵတ်းၵၢၼ် တိုၵ်ႉႁႆႈလွၵ်းၼႃးႁဝ်း ၵၢၼ်ႁေႃၵၢၼ်ႁိူၼ်းႁဝ်းႁေယဝ်ႉလႄႈ ပဵၼ်မႃးဢမ်ႇၸႂ်ႈ။ ယွၼ်ႉပိူဝ်ႈဝႃႈ ထၢတ်ႈသီႇပႃးႁဝ်း ၽွၵ်ႈလႄႈၽွၵ်ႈပႅၼ်ႇႁေယဝ်ႉလႄႈ ပေႃးဝႃႈႁဝ်းပွင်ႇၸႂ် ပေႃးဝႃႈမႃးၶဝ်ႈၵၢၼ်တြႃး တဵမ်ၵၢၼ် ၵႂႃႇၸုၵ်းၼင်ႈၼွၼ်း ၶူတ်းလႅၼ်းမဵဝ်းႁိုဝ်ၵေႃႈ ၸၢင်ႈမီးဢၼ်ၼၵ်း ၸၢင်ႈမီးဢၼ်ဝဝ်။ ပွင်ပဵၼ်ၼၼ်မႃး ထၢတ်ႈပထဝီ ဢၼ်ႁွင်ႉဝႃႈ ထၢတ်ႈလိၼ်ႁဝ်းၼၼ်ႉ ၽွၵ်ႈပႅၼ်ႇမႃးယဝ်ႉ။ ပွင်ၽွၵ်ႈပႅၼ်ႇမႃး ႁဝ်းတေလႆႈမႄးပၼ် ၸႂ်ပုထုၸၼ်ႇႁဝ်းၼႆႉ ပွင်တုၵ်ႉၵေႃႈ သမ်ႉၶႂ်ႈသႃႇ ပွင်သႃႇႁဝ်းၶႂ်ႈၶႅၼ်းၸႂ် မဵဝ်းသမတႃႇပိူၼ်ႈဢဝ်။ ယွၼ်ႉပိူဝ်ႈဝႃႈၼၼ်လႄႈ တီႈထၢတ်ႈလိၼ်ႁဝ်းၼၼ်ႉၵေႃႈယဝ်ႉ ပွင်ၼၵ်းမႃး ပွင်လဝ်ဝဝ်မႃး ၸၢင်ႈပဵၼ်မႃး တုၵ်ႉၶသၽေႃး။ ထၢတ်ႈတေႇသေႃးၵေႃႈ တူဝ်ၼၼ်ႉၵေႃႈၼေႃႈ ၽႂ်ပဵၼ်ၶၢဝ်းမႆႈ သမ်ႉမႆႈထႅင်ႈ ဢမ်ႇၸႂ်ႈၶၢဝ်းမႆႈၵေႃႈ ထၢတ်ႈႁဝ်းပေႃးၽွၵ်ႈလႄႈၽွၵ်ႈပဵၼ်မႃး ၸၢင်ႈၵတ်းၸၢင်ႈမႆႈမႃး ၸၢင်ႈမီးမႃး။ ပွင်ပဵၼ်ၼၼ်မႃးၵေႃႈ ႁဝ်းတေလႆႈမႄးပၼ် ဢသၢၵ်ႈတၢၼ်းႁဝ်း ၸင်ႇၵွႆႈလႆႈယူႇၵႂႃႇထႅင်ႈၶၢဝ်းႁိုင်။ တီႈဝႃႇယေႃးထၢတ်ႈၼႆႉ တီႈဢၼ်လူမ်းဢၼ်သေႇဢၼ်တမ် ဢမ်ႇတိုတ်ႉဢၼ်ၶဵင်ႈ ၸိူဝ်းၼၼ်ႉၵေႃႈ ပွင်ပဵၼ်မႃး။ ၼႆႉၵေႃႈ ႁဝ်းတေလႆႈမႄးပၼ်ပႃးၵေႃႈ ဢႃႇပေႃးထၢတ်ႈ ႁဝ်းမီး ႁူးၶူၼ်ၼင် ႁူးႁူ ႁူးၽၢႆႇလူင်ၽၢႆႇဢွၼ်ႇ ၸႃႉၵႂႃႇတင်းမူတ်းတင်းသဵင်ႈ ၸိူဝ်းၼႆႉ တီႈဢၼ်ဢဵတ်ႇသဵတ်ႇမၼ်း ၸိူဝ်းၼႆႉၵေႃႈ ပေႃးဝႃႈမၼ်းထွၵ်ႇ မၼ်းႁူဝ်ႈ မၼ်းလႆမႃး တေလႆႈ သၢင်ႈၶႅင်ႇပႃးထႅင်ႈ။ ယွၼ်ႉပိူဝ်ႈဝႃႈ ၵူၼ်းႁဝ်းၼႆႉ ဢသၢၵ်ႈတၢၼ်းႁဝ်း ၼင်ႇႁိုဝ်ပေႃးတေယူႇယၢဝ်းယိုၼ်း ဝၼ်းၶိုၼ်းၵႂႃႇထႅင်ႈ ဢၼ်လွင်ႈလႆႈယၢပ်ႇ ဢသၢၵ်ႈသၢႆၸႂ်ႁဝ်း တႃႇတေလႆႈယူႇၵႂႃႇထႅင်ႈႁိုင်ၼၼ်ႉ ႁဝ်းတေလႆႈပိုင်ႈဢိင်တင်း ၶဝ်ႈၼမ်ႉတၢင်းၵိၼ်သေဢမ်ႇၵႃး ဢိၵ်ႇလူၺ်ႈပႃး ထၢတ်ႈသီႇပႃးႁဝ်းၵေႃႈ လူဝ်ႇလႆႈမေႃႁိဝ်ႈႁိဝ်ႈၼိူင်းၼိူင်းႁေလႄႈ ပိဝ်ႉပႅင်ႇ ယူႇသၢင်ႈၵိၼ်သဝ်းၵႂႃႇ မၼ်းၸင်ႇၵွႆႈလႆႈႁဵတ်းၵၢၼ် လေႃးၵထမ်ႇမ ၸင်ႇၵွႆႈလႆႈလီၵႂႃႇထႅင်ႈ။ ၵမ်းၼႆႉ မၢႆသၢမ်ၼႆႉသမ်ႉ မၼ်းပဵၼ်ၵၢၼ်ဢၼ်လႂ်ဝႃႈ သာသနာတော်ဟာ တွေ့ဖို့ရာ လွန်စွာ ခဲယဉ်းသည်၊ တွေ့ခဲလှစွာ သာသနာ တွေ့ကာ နေကြသည်။ တႃႇတေဝႃႈ ႁူပ်ႉထူပ်းၺႃး သႃႇသၼႃႇၼႆႉ လႆႈယၢပ်ႇဝႆႉ လွင်ႈႁူပ်ႉထူပ်း ယၢပ်ႇဝႆႉ ၼႂ်းၵႃႈ တႃႇတေၵိူတ်ႇၺႃး သႃႇသၼႃႇၼႆႉ တေႃႈလဵဝ် ႁဝ်းလႆႈၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈ တူၺ်းဢဝ် ဢသၢၵ်ႈတူဝ် ဢသၢၵ်ႈတၢၼ်း ပိတ်ႉၸုပၢၼ်ႇ ယၢမ်းၽွင်းမိူဝ်ႈလဵဝ်ၼေႃႈ။ ႁဝ်းလႆႈၵိူတ်ႇႁူပ်ႉထူပ်းၺႃး ၼႂ်းၵႃႈသႃႇသၼႃႇၽြႃးပဵၼ်ၸဝ်ႈ ၵေႃးတမႁဝ်းပၼ်ဝႆႉၼၼ်ႉ 5000 ပီမိူင်း ဢၼ်သုတ်းသဵင်ႈပူၼ်ႉၵႂႃႇတႄႉၵေႃႈ 2570 ဢဝ် ဢၼ်ၵိုတ်း ၵိုတ်းဢၼ်ႁမ်ႉၵႄႇၵႄႇဢေႃႈ ၵိုတ်းႁမ်ႉၼမ်ဢေႃႈ။ ၸၢတ်ႈၼႃႈၵေႃႈ တေပဵၼ်ၵူၼ်းထႅင်ႈဢေႃႈ တေၵႂႃႇၺႃးသႃႇသၼႃႇၽြႃးပဵၼ်ၸဝ်ႈဢေႃႈ ၸွင်ႇတေဝႃႈလႆႈ မၼ်းဝႃႈလႆႈလူး။ ယွၼ်ႉပိူဝ်ႈဝႃႈ ၼႂ်းၵႃႈသႃႇသၼႃႇၼႆႉ မိူဝ်ႈႁဝ်းမႃးၵိူတ်ႇႁူပ်ႉထူပ်းၺႃးၼႆႉ ယႃႇပေယူႇမဝ်ၵိၼ်မၢင် ယႃႇပေယူႇဢမ်ႇႁူႉတူဝ် ၶူဝ်ဢမ်ႇႁူႉသဝ်း ယူႇဢမ်ႇႁူႉႁၢင်ႈ ယႃႇပေႁႂ်ႈလႆႈပဵၼ်ဝႃႈ။ ယွၼ်ႉပိူဝ်ႈဝႃႈ ၼႂ်းၵႃႈသႃႇသၼႃႇၼၼ်ႉ ၽြႃးပဵၼ်ၸဝ်ႈႁဝ်းဝႆႉပၼ် ၵၢၼ်တႃႇၼၵေႃႈမီး ၵၢၼ်သီႇလၵေႃႈမီး ၵၢၼ်ၽႃႇဝၼႃႇၵေႃႈမီးဝႆႉ ဢၼ်ၸႅင်ႈၸႅင်ႈလႅင်းလႅင်း။ ယွၼ်ႉပိူဝ်ႈဝႃႈ ၼႂ်းၵႃႈတႃႇၼၼႆႉ တူၺ်းဢဝ် တဵမ်ဢဝ် ယႂ်ႇယႂ်ႇထဝ်ႈထဝ်ႈ ၼုမ်ႇၼုမ်ႇ သႅၼ်းပၼ် သႅၼ်းလႂ်ၵေႃႈဝႃႈ ႁဵတ်းလႆႈၵူႈၵေႃႉ။ တႃႇၼၼႆႉ မၼ်းမိူၼ်ၸိူင်ႉႁိုဝ်ၼႆ ၵၢၼ်တႃႇၼၼႆႉ မၼ်းမိူၼ်ၼင်ႇငိုၼ်းဢတပျႃႇ ၸပ်းထူင်ၸပ်းထွင်းဝႆႉ တူၺ်းဢဝ် ၸဝ်ႈတႃႇၼႁဝ်းၶဝ် မိူဝ်ႈၼႆႉၼေႃႈ လူႇဢမ်ႇသဵင်ႈ ၵိၼ်ဢမ်ႇသဵင်ႈ လူႇသေႇသေႇ လူႇၵူႈၶိင်ႇ လူႇၵူႈပီ လူႇၵူႈလိူၼ်။ ၼႆႉပဵၼ်ၵၢၼ် ၸၢဝ်းၶိူဝ်းပုတ်ႉထၽႃႇသႃႇႁဝ်း တႃႇၼတၢင်းလူႇ ပေႃးဢမ်ႇသုတ်းဢမ်ႇသဵင်ႈ။ ယွၼ်ႉပိူဝ်ႈဝႃႈ တႃႇၼၵုသူဝ်ႇၼႆႉ မၼ်းမိူၼ်ႁိုဝ်လႃႇၼႆ မၼ်းမိူၼ်ငိုၼ်းဢတပျႃႇ ၸပ်းထူင်ၸပ်းထူင် တဵမ်ဢဝ် တၵႃႇၸၢႆးၵေႃႈမီး တၵႃႇယိင်းၵေႃႈမီး။ ငိုၼ်းဢတပျႃႇၼၼ်ႉ တူၺ်းၼေႃႈ ၵူၼ်းယွၼ်းၸွမ်းတၢင်းၵေႃႈမီးဢႃႈ။ ယွၼ်ႉပိူဝ်ႈဝႃႈ ၵၢၼ်တၢၼ်ႇၼႆႉၵေႃႈ လၢႆယဝ်ႉ ၵၢၼ်လူႇၵၢၼ်တၢၼ်းၼႆႉ ၽၢၼ်ၽၢၼ်မီးမီး ယွမ်ယွမ်ပီးပီးဝႃႈ ၼႂ်းၵႃႈသႃႇသၼႃႇႁဝ်းၼႆႉ ႁဝ်းလူႇလႆႈတၢၼ်းလႆႈ ပေႃးဝႃႈႁဝ်းမီးၵၢၼ်တႃႇၼၼႆႉ တႃႇၼ တေႃး ပေႃး ၽၵဝႃႇ ၼႆႉ လွင်ႈတၢင်းတႃႇၼႁဝ်းၼၼ်ႉ ၸေးၸိမ်ႇ ၸရိတ်ႈၶူဝ်းၶွင်ႁဝ်း တေမၢၵ်ႈမီးလီပဵၼ် ဢၼ်ႁဝ်းမီးဝႆႉ ၽဝၸၢတ်ႈၼႆႉ ၸၢတ်ႈၼႃႈၵေႃႈ တေလိူင်ႇမၢၵ်ႈ ၵႃႈသူင်ႇမႃးလိူဝ်ၵဝ်ႇထႅင်ႈ။ ႁဝ်းလူႇႁဝ်းတၢၼ်းႁေလႄႈ မၼ်းသုတ်းသဵင်ႈၵၢမ်ႇၸႂ် မၼ်းတေလိူဝ်တိူဝ်းမႃး ၸေႇတၼႃႇ ႁႂ်ႈလႆႈတဵမ်ထူၼ်ႈၼႆႉ မေႃလူႇပၼ် ႁဵတ်းပၼ်တႃႇၼၵုသူဝ်ႇႁဝ်း ၼႂ်းၵႃႈသႃႇသၼႃႇၼႆႉ တီႈဢၼ်လူဝ်ႇလူႇလူဝ်ႇတၢၼ်းမၼ်းၼႆႉ မၼ်းမီးလူး။ တီႈဢၼ်ပိူၼ်ႈတိုၵ်ႉယုပ်ႈယွမ်း တီႈဢၼ်ပိူၼ်ႈတိုၵ်ႉလူဝ်ႇၸိူဝ်းၼၼ်ႉၼႆႉ လူဝ်ႇလႆႈမေႃလိူၵ်ႈႁႃတီႈမၼ်းၼႆႉ လူဝ်ႇလႆႈမေႃႁူႉၸၵ်း ၶၢဝ်းယၢမ်းၶိင်ႇၶၢဝ်းမၼ်းၼႆႉလႄႈလူႇ။ တႃႇၼတႄႉၵေႃႈမေႃလူႇဢဝ် တႃႇၼၼႆႉတဵမ်ဢဝ် ၽူႈလႂ်ၽႂ်ၵႄႈဝႃႈ တူမ်ႈၵႃႈႁွတ်ႈ ၵူၼ်းၵႃႈၽႅဝ်ၼႆႉ ႁဝ်းၽၢၵ်ႇၵၼ် လူႇပၼ်ၵၼ် ၸႂ်ႉၵၼ်ႁဵတ်းတႃႇၼ ၽိူဝ်ႇၵၼ်လႆႈဢႃႈ။ ၵႄႈၼႃႇ ၼႂ်းၵႃႈတႃႇၼၼႆႉ ႁဵတ်းလႆႈသေတႃႉၵေႃႈ ၵၢၼ်လီသီႇသလႃႉၼႆႉ ထိုင်မႃးၼႂ်းဝႃႇတင်း 3 လိူၼ် သူၵႂႃႇၵမ်သိၼ်ၼွၼ်းၸွင်းပၼ်ႁဝ်းလူးၼႆႉ မၼ်းၸၢင်ႈ။ ယွၼ်ႉပိူဝ်ႈဝႃႈ ၵၢၼ်လီသီႇလႃႉၼႆႉ မႅၼ်ႈမိူဝ်ႈႁဝ်းလႆႈမႃးၶိုၼ်ႈၵၢၼ်ၸွင်း ၶိုၼ်ႈလွင်းမွၵ်ႇၼၼ်ႉၸိုင် ယႃႇပေႁဵတ်းပဵၼ် ဢဝ်ပဵၼ်ဝႃႇသီႇၵုသူဝ်ႇလၢႆလၢႆၵူၺ်း။ ဢၼ်ပဵၼ်ၵႂၢမ်းတိူင်ႇၵၢဝ်ႇယွၼ်းသူး တဵမ်ဢဝ်ပူႇပၢၼ်းႁဝ်း ဢွၼ်ဝႆႈၵၼ်ႇတေႃး ႁူဝ်ပိုင်းပၼႃႇမ ဢေႃးၵႃႇသႁဝ်း ၵူဝ်လႆႈၽိတ်းမႅၼ်ႈတီႈၼိူဝ် ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၸိူဝ်းၼၼ်ႉၼႃႇ မၼ်းပဵၼ်ဢေႃးၵႃႇသ ဢၼ်ပဵၼ်တႃႇၵူၼ်းႁိူၼ်းၵူၼ်းယဵၼ်းႁဝ်းၶဝ် ဢၼ်ႁဝ်းၶႃႈၼပ်ႉယမ်ဝႆႈသႃတီႈၵုင်ႇၽြႃးပဵၼ်ၸဝ်ႈ၊ ဢၼ်ႁဝ်းၼပ်ႉယမ်ဝႆႈသႃတီႈၵုင်ႇတြႃးတေႃႇၸဝ်ႈ၊ ဢၼ်ႁဝ်းၼပ်ႉယမ်ဝႆႈသႃတီႈၵုင်ႇသင်ႇၶႃႇတေႃႇၸဝ်ႈၼၼ်ႉ ၵူဝ်လႆႈၽိတ်းမႅၼ်ႈတီႈၼိူဝ် ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇၼႆႉ ၼႂ်းၵႃႈသႃႇသၼႃႇ ဢၼ်ႁဝ်းလႆႈမႃးႁူပ်ႉထူပ်းၺႃးႁၼ်ယဝ်ႉ ၼႂ်းၵႃႈယတၼႃႇသၢမ်ပႃးၼၼ်ႉ ႁဝ်းလူဝ်ႇလႆႈမေႃပႂ်ႉပႃးဝႃႈ။ ယွၼ်ႉပိူဝ်ႈဝႃႈ သီႇလတေႃး သုၶိတႃႇၼႆႉ ပေႃးဝႃႈမီးသီႇလဝိသုတ်ႉထိၵေႃႈ စိတ်ႉတဝိသုတ်ႉထိႁဝ်း ၸၢင်ႈပဵၼ်မႃး။ ယွၼ်ႉပိူဝ်ႈဝႃႈၼၼ်လႄႈ ၼႂ်းၵႃႈဢၼ်ပဵၼ်ၽူႈပႂ်ႉ သိၼ်ထမ်း သိၼ်လီသီႇလၼႆႉၵေႃႈ မၼ်းမိူၼ်ၼင်ႇၶူဝ်းၶမ်း ၸပ်းဝႆႉယူႇတီႈတူဝ်ၶိင်းႁဝ်း သႂ်ႇဝႆႉၸွပ်ႇႁူႁိုဝ် မႅင်းၶူၺ်းႁိုဝ်ၼႆႉ ပႂ်ႉပႃးၵူႈၵေႃႉၵေႃႈ တေဢမ်ႇပဵၼ်လႆႈ။ ၵမ်ႈၽွင်ႈသမ်ႉ လုၵ်ႈလၢင်းပေႃးပွင်ႇၸႂ် ပေႃႈမႄႈပႆႇၵမ်သိၼ်ၼွၼ်းၸွင်းၵေႃႈတေမီး။ ၵမ်ႈၽွင်ႈဢဝ်မႃး ၽူႈၵႄႇ ဢၼ်ပဵၼ်ၽူႈယႂ်ႇၵူၼ်းလူင် ဢမ်ႇဢွၼ်ပႆတၢင်းၼႃႈသေလႄႈ လုၵ်ႈလၢင်းၸင်ႇၵွႆႈ ၵႂႃႇၶိုၼ်ႈၸွမ်းလွင်းမွၵ်ႇၵေႃႈတေပဵၼ်။ ယွၼ်ႉပိူဝ်ႈဝႃႈ ၼႂ်းၵႃႈသႃႇသၼႃႇၼႆႉ ၵၢၼ်လီသီႇလႁဝ်းၼႆႉၵေႃႈ ပေႃးႁဝ်းမီးသီႇလဝိသုတ်ႉထိၵေႃႈ ၸႂ်ႁဝ်းၵေႃႈ ၸင်ႇၵွႆႈၵတ်းၸဵၼ်ယဵၼ်ၸႂ်။ ၵမ်းၼႆႉ တႃႇတေဝႃႈ ႁူပ်ႉထူပ်းၺႃး ၼႂ်းၵႃႈသႃႇသၼႃႇၼႆႉလႄႈ လႆႈႁဵတ်းပဵၼ်ၵၢၼ်ၽႃႇဝၼႃႇၼႆႉ မၼ်းၵေႃႈဢမ်ႇငၢႆႈငၢႆႈ ဢမ်ႇတေႃႇတေႃႇဝႃႈ။ ၼႂ်းၵႃႈၵၢၼ်ၽႃႇဝၼႃႇၼႆႉ ၼႂ်းၵႃႈသႃႇသၼႃႇ ဢၼ်တိုၵ်ႉႁိူဝ်ႈႁိူင်းပိူင်းယူႇၼႆႉၼႆႉ ဢၼိၸ်ႉၸသၽေႃး မၼ်းမီးဝႆႉ ဢၼ်မၼ်ႈၵိုမ်း။ တုၵ်ႉၶသၽေႃး တူဝ်တုၵ်ႉၶ ၸႂ်တုၵ်ႉၶ၊ ဢၼတ်ႉတသၽေႃး ဢၼ်ႁဝ်းဢမ်ႇၽွင်းလိူဝ် ဢုပ်ႉပိူင်ႇလႆႈ တီႈၼိူဝ်တူဝ်ၼိူဝ်ၸႂ်ႁဝ်းၼၼ်ႉၵေႃႈ မၼ်းၸၢင်ႈႁၼ်ထိုင်မႃး။ ယွၼ်ႉပိူဝ်ႈဝႃႈ ၵၢၼ်လီၽႃႇဝၼႃႇ ၵုသူဝ်ႇတြႃးၼႆႉၵေႃႈ တႅၼ်းၵၼ်လႆႈ ၽၢၵ်ႇၵၼ်လႆႈ၊ ႁဝ်းႁဵတ်းၵေႃႈႁဝ်းလႆႈ ႁဝ်းၶႆႈၵေႃႈႁဝ်းၶိုတ်း ႁဝ်းပိုတ်းၵေႃႈ မၼ်းၸင်ႇလႆႈၸၢင်ႈတိူဝ်း။ ယွၼ်ႉပိူဝ်ႈဝႃႈၼၼ်လႄႈ ၼႂ်းၵႃႈသႃႇသၼႃႇၼႆႉ ၵၢၼ်ၽႃႇဝၼႃႇ ၵုသူဝ်ႇတြႃးႁဝ်း ဢၼ်လႆႈပဵၼ်ၵူၼ်းမူၼ်းပဵၼ်ႁၢင်ႈၼႆႉ ၼိုင်ႈၸူဝ်ႈၼိုင်ႈၸၢတ်ႈလႄႈ ဢမျၢတ်ႈၵေႃႈ ႁိုဝ်ပေႃးတေဢမ်ႇသုမ်းဢလၢင်းႁဝ်းၼႆႉ ၼင်ႇႁိုဝ်ပေႃးတေလႆႈပႂ်ႉပႃး ၼင်ႇႁိုဝ်ပေႃးတေလႆႈႁဵတ်းၵၢၼ်ၽႃႇဝၼႃႇ ၵုသူဝ်ႇတြႃးၼၼ်ႉ မိူၼ်တင်းႁဝ်းမီးၵႅဝ်ႈၸိင်ႇယတၼႃႇ မီးဝႆႉၼႂ်းဢွင်ႈမိုဝ်းႁဝ်း ဢမ်ႇၽႃႈဢမ်ႇဝၢင်းၼၼ်ႉ ႁဝ်းမီးယတၼႃႇလီယဝ်ႉ။ ယွၼ်ႉပိူဝ်ႈဝႃႈ ၼႂ်းၵႃႈလွင်ႈလႆႈႁူပ်ႉထူပ်းယၢပ်ႇဝႆႉ သႃႇသၼႃႇၼႆႉ ႁဝ်းလႆႈၵိူတ်ႇႁူပ်ႉထူပ်းၺႃးၵၼ်မႃးယဝ်ႉ လွင်ႈႁူပ်ႉထူပ်းယၢပ်ႇသေတႃႉၵေႃႈ ၵမ်းၼႆႉၵမ်းလိုၼ်းသုတ်းမႃးၸမ်ႉၼႆႉ မၼ်းပဵၼ်ၵၢၼ်ဢၼ်လႂ်ၼႆႉ တႃႇတေလႆႈၼႃႇၵွမ်ႇထွမ်ႇ ၼမ်ႉထမ်းလိၼ်းတြႃးဝႃႈ တရားတော်ဟာ နာဖို့ရာ လွန်စွာ ခဲယဉ်းသည်။ နာခဲလှစွာ တရားဆိုတာ နာကာနေကြပြီ။ ပေႃးတေမႃးတူၺ်းဢဝ်ၼႆႉ ၼႃႇၵွမ်ႇထွမ်ႇ ၼမ်ႉထမ်းလိၼ်းတြႃးၼႆႉ ဢၼ်ၸဝ်ႈႁဝ်းလႆႈ ပူႇၸႃႇမဵတ်ႉတႃႇ လႆႈႁဵတ်းပဵၼ်ထမ်ႇမတေႇသၼႃႇၼႆႉ ၶႂ်ႈမီးယူႇ 2 ပီ 3 ပီယဝ်ႉၼေႃႈ တီႈတၵ်ႉတၵ်ႉၵမ်ႇမထၢၼ်း တီႈသုၶိတႃႇၼမ်ႉၸၢင်ႁဝ်းၼႆႉ ၵမ်းၵမ်းၵေႃႈ လႆႈၼမ်ႉယၢတ်ႇၶွပ်ႈၶဝ် ပီႈၼွင်ႉ ပွၵ်ႉဝၢၼ်ႈမႂ်ႇၵမ်ႇမထၢၼ်း ၵမ်းဝႃႈ ပေႃႈၸၢင်းသုၵ်ႉ မႄႈၸၢင်းလိုၼ်းၶဝ် မႄႈထဝ်ႈၶမ်းႁဝ်းၶဝ် ၵွပ်ႈပိူဝ်ႈဝႃႈ သၢႆၵမ်ႇမထၢၼ်း မၼ်းပဵၼ်သၢႆသႃႇသၼႃႇ တီႈဢၼ်ၵႆႉယၢမ်ႈၶဝ်ႈယၢမ်ႈဢွၵ်ႇၵၼ်လႄႈ ပေႃးဝႃႈၵုသူဝ်ႇႁဝ်းမိူၼ်ၵၼ် ဢၵျၢင်ႉႁဝ်းမိူၼ်ၵၼ် ဢၼ်ပဵၼ်တၢင်းႁဵတ်းႁဝ်းမိူၼ်ၵၼ်ၼႆႉ မၼ်းတေယူႇၸမ်ၵၼ်လႆႈ ယူႇႁိမ်းၵၼ်လႆႈဝႃႈ။ တူၺ်းဢဝ်ၼေႃႈ မိူၼ်ၸိူင်ႉမိူဝ်ႈတၼ်းဝၼ်းမိူဝ်ႈၼႆႉ တႃႇတေဝႃႈလႆႈႁဵတ်းၵၢၼ်တြႃး တႃႇတေဝႃႈပွင်ႇၸႂ်တြႃးၼႆႉ ဢၼ်ပိူၼ်ႈမႃးၶဝ်ႈၵၢၼ်တြႃး လုၵ်ႉၵေႃႉတီႈၵေႃႉတၢင်းမႃး ၵေႃႉပေႃႈၵေႃႉမႄႈၼၼ်ႉ ပေႃးဝႃႈၵုသူဝ်ႇမိူၼ်ၵၼ် ဢၵျၢင်ႉမိူၼ်ၵၼ် မႃးယူႇၸမ်ၵၼ်လႆႈလူင်။ ၼႆႉယွၼ်ႉပိူဝ်ႈဝႃႈ ၶဝ်ပွင်ႇၸႂ်တြႃး ၶဝ်ၶဝ်ႈတြႃးၵေႃႈတြႃးၶဝ်ႈၶဝ် ၶဝ်ပႂ်ႉပႃးတြႃးၵေႃႈတြႃးၶိုၼ်း ပႂ်ႉပႃးၶဝ်ၶိုၼ်း ယွၼ်ႉပိူဝ်ႈဝႃႈၼၼ်လႄႈ တႃႇတေဝႃႈ ၼႃႇၵွမ်ႇထွမ်ႇလမ်ႇထမ်းလိၼ်းတြႃးၼႆႉ မၼ်းငၢႆႈငၢႆႈ ၼႂ်းၵႃႈပုၵ်ႉၵူဝ်ႇဢၼ်ထွမ်ႇတြႃးၼႆႉ မၼ်းပဵၼ်ပုၵ်ႉၵူဝ်ႇဢၼ်လႂ်လၢႆလၢႆ ပေႃးဝႃႈၵႆႉထွမ်ႇထမ်းယဝ်ႉၸိုင် ဢသုတံ သုၼႃႇတိ ဝႃႈ ဢၼ်ပႆႇယၢမ်ႈငိၼ်းၵေႃႈ မၼ်းတေၸၢင်ႈလႆႈငိၼ်းမႃး၊ ၵမ်ႈၽွင်ႈလႄႈၵေႃႈ ယၢမ်ႈလႆႈထွမ်ႇလၢႆပုၵ်ႈလၢႆၵႃႇထႃႇ ယၢမ်ႈလႆႈထွမ်ႇၵူႈပီၵူႈပီသေတႃႉၵေႃႈ ၽူႈလႂ် ပုၵ်ႉၵူဝ်ႇပႃးလႂ် ၸဝ်ႈလႂ်ႁေႃးၵေႃႈ မၼ်းပဵၼ်တြႃးၽြႃးပဵၼ်ၸဝ်ႈ လွၼ်ႉလွၼ်ႉၼၼ်ႉယဝ်ႉ။ ဢၼ်ပႆႇယၢမ်ႈငိၼ်းၵေႃႈ တေငိၼ်းမႃးၶိုၼ်း။ သုတံ ပရိ ယေႃးထပေႇတိ ၼႆႉ ပေႃးဝႃႈႁဝ်းလႆႈငိၼ်းဢဝ်ၼႆႉ ဢၼ်ၶေႃႈၵႂၢမ်း ဢၼ်လႆႈႁူႉ ဢၼ်လႆႈထွမ်ႇယဝ်ႉလႄႈ ၶိုၼ်းမႄးသၢင်ႈသႂ်ႇ ၶိုၼ်းမႄးပွင်ႇသႂ်ႇထႅင်ႈၼႆႉ မၼ်းတေၸႅင်ႈလႅင်းမႃး လိူဝ်သေၵဝ်ႇထႅင်ႈ။ ၵိင်ႇၶ သိတ်ႉတတိ ဝႃႈ ပေႃးဝႃႈမၼ်းပွင်ႇၸႂ်တြႃးယဝ်ႉၸိုင်ၼႆႉ မၼ်းတေမေႃပၢၵ်ႈပႅတ်ႈလွင်ႈယုမ်ႇၽိတ်းၸိူဝ်းၼႆႉ ဢၼ်လႂ်ပဵၼ်တီႈၽိတ်း ဢၼ်လႂ်ပဵၼ်တီႈထုၵ်ႇ ဢၼ်လႂ်ပဵၼ်ၵုသူဝ်ႇ ဢၼ်လႂ်ပဵၼ်ဢၵုသူဝ်ႇၼႆႉ မၼ်းတေပွင်ႇၸႂ်မႃး။ ၵမ်းၼႆႉ ပေႃးဝႃႈမၼ်းမီးတၢင်း သိတ်ႉတမသ်ႉသ မတ်ႉတိတတိ ၼႆႉ ပေႃးဝႃႈမီးတၢင်းၸႂ်လီသီၸႂ်မၼ်ႈႁေလႄႈ သိုပ်ႇထွမ်ႇၵႂႃႇ သိုပ်ႇပွင်ႇၸႂ်ၵႂႃႇၼၼ်ႉၸိုင် ၵၢင်ၸႂ်မၼ်းၼၼ်ႉ မိူၼ်တင်းဢဝ်ထုၼ်ႁေႃႇဝႆႉတႃးဝႆႉယဝ်ႉ၊ မိူၼ်တင်းဢဝ်ထၢၼ်ႇမီး လွမ်ႉႁွပ်ႈဝႆႉယဝ်ႉ။ ယွၼ်ႉပိူဝ်ႈဝႃႈၼၼ်လႄႈ ၽူႈထွမ်ႇထမ်းၼၼ်ႉ ႁဝ်းတေလႆႈႁဵတ်းၸိူင်ႉႁိုဝ်ၼႆ တေလႆႈယိူင်ႈဢဝ်ပုၵ်ႉၵူဝ်ႇဢၼ်လႂ်ၼႆ ၽူႈထွမ်ႇထမ်းမီးဝႆႉသၢမ်ၵေႃႉၼၼ်ႉ ၼႂ်းၵႃႈသၢမ်ၵေႃႉၼၼ်ႉ ႁဝ်းပဵၼ်ပုၵ်ႉၵူဝ်ႇမဵဝ်းႁိုဝ်၊ ႁဝ်းတေလႆႈယိူင်ႈပုၵ်ႉၵူဝ်ႇဢၼ်လႂ်၊ ႁဝ်းပဵၼ်ပုၵ်ႉၵူဝ်ႇ ၽူႈလႂ်ပဵၼ်ၸိူင်ႉႁိုဝ်ဝႆႉၼႆ ပုၵ်ႉၵူဝ်ႇၵေႃႉမၢႆၼိုင်ႈၼႆႉ ထွမ်ႇထမ်းၼႆႉ မၼ်းမိူၼ်ၸိူင်ႉႁိုဝ်ၼႆ ဢဝ်တင်းဢတႅၵ်ႈ ဢၼ်ပဵၼ်ဢပုမ်ႇတႅၵ်ႈၼိုင်ႈ ဢဝ် ပေႃးဝႃႈ ပုၵ်ႉၵူဝ်ႇထွမ်ႇထမ်း မိူၼ်တင်းဢဝ်မေႃႈလိၼ်ၼႆႉ ဢဝ်ၶၢင်ႈမၼ်းတမ်းႁေလႄႈ တူင်းဢဝ်ၼမ်ႉ တူင်းဢဝ်ဢၼ်ယွတ်ႇမႃး ၼမ်ႉၽူၼ်ၵႅဝ်ႈဢႃႈ။ ၵူၼ်းထွမ်ႇထမ်းႁဝ်းၵေႃႈ ပေႃးဝႃႈမိူၼ်တင်းမေႃႈလိၼ် ဢဝ်ၶၢင်ႈမၼ်းတမ်းႁေလႄႈ တူင်းထွမ်ႇ ၼမ်ႉထမ်းလိၼ်းတြႃးၼႆႉ မိူၼ်တင်းဢဝ်မေႃႈၶၢင်ႈမၼ်းႁေလႄႈ တမ်းႁေလႄႈ တူင်းဢဝ်ၼမ်ႉၽူၼ်ၵေႃႈ တြႃးၵေႃႈတေဢမ်ႇၶဝ်ႈႁူမၼ်း တြႃးၵေႃႈတေဢမ်ႇၶဝ်ႈၸႂ်မၼ်း။ မေႃႈဢၼ်ဢဝ်ၶၢင်ႈမၼ်းႁေလႄႈတမ်းၼၼ်ႉၵေႃႈ ၵႃႈပေႉပိူၼ်ႈႁေႃးၵႃႈႁိုဝ်ၶေႃး တြႃးၵေႃႈတေသၢတ်ႇဢွၵ်ႇၵႂႃႇႁိမ်းပၢၵ်ႇႁူမၼ်းၵႄႈ ၸႂ်မၼ်းၵေႃႈတေဢမ်ႇပွင်ႇၸႂ်တြႃး။ ဢၼ်ၼႆႉ ႁဝ်းယႃႇပေႁႂ်ႈလႆႈပဵၼ်။ မိူဝ်ႈႁဝ်းၶိုၼ်ႈၵျွင်းလွင်းမွၵ်ႇသေဢမ်ႇဝႃႈ ႁဝ်းလႆႈႁဵတ်းပဵၼ် ထမ်ႇမၸဝၼၼၼ်ႉ ၼင်ႇႁိုဝ်ပေႃးတေမေႃယေႃးၼိသေႃးမၼသိၵႃႇရ သႂ်ႇၸႂ်ႁဝ်းမၢၼ်ႇမႅၼ်ႈသိုဝ်ႈၸႂ်ၼၼ်ႉ ပုၵ်ႉၵူဝ်ႇၵေႃႉမၢႆသွင် မၼ်းထွမ်ႇထမ်း မၼ်းထွမ်ႇၸိူင်ႉႁိုဝ်ၼႆ မၼ်းမိူၼ်ၼင်ႇသၢႆႁတ်းတႅင်ႇ ပေႃးတေတူၺ်းဢဝ်တၵႃႇၸၢႆးႁဝ်းၶဝ် သႂ်ႇမႃးဝႆႉတဵဝ်းတႆး မီးဝႆႉသၢႆဢႅင်ႇၵူႈၵေႃႉ မိူဝ်ႈမႃးထွမ်ႇထမ်းတႄႉ ၶိုၼ်ႈမႃးၼႂ်းထမ်ႇမယုင်ႇတႄႉ ၼႃႇၵွမ်ႇထွမ်ႇ လႆႈႁူႉလႆႈယိၼ်းႁူၵူႈၶေႃႈ ပွင်ႇၸႂ်ၵူႈၵမ်းဢႃႈ။ ၵႄႈၼႃႇ ၽိူဝ်ႇဝႃႈထွမ်ႇထမ်းယဝ်ႉ ၶိုၼ်းလူင်းမိူဝ်း ဢၼ်ပဵၼ်ၶူဝ်းလဵင်းမၼ်းၼၼ်ႉ မၼ်းတေၸပ်းတူဝ်ဝႆႉ ၸပ်းၶိင်းဝႆႉသေသေၸႂ် မၼ်းတေမိူဝ်းလႅၵ်ႈလၢႆႈႁဵဝ်ႇလႄႈ ပုတ်ႈၵၢႆႇၽႅတ်ႈတၢင်ႇမဵဝ်း။ ဢၼ်ၼႆႉၵေႃႈ မိူဝ်ႈႁဝ်းမႃးထွမ်ႇထမ်းတႄႉၵေႃႈ ဢႃႇယုင်ႇမၼ်းတႄႉၵေႃႈလီၼႃႇ ဢႃႇယုင်ႇမၼ်းတႄႉၵေႃႈၸႅင်ႈၼႃႇ။ ထွမ်ႇလႆႈၵူႈၶေႃႈ တွင်းလႆႈၵူႈဢၼ် ၽိူဝ်ႇမိူဝ်းထိုင်တီႈႁိူၼ်း မၼ်းမိူၼ်ၼင်ႇသၢႆႁတ်းဢႅင်ႇ ဢႃႇယုင်ႇဢၼ်ၸႂ်ၸပ်းလႆႈထွမ်ႇတီႈတြႃးၼၼ်ႉ မၼ်းဢဝ်မိူဝ်းဝႆႉဝၢင်းႁဵဝ်ႇလႄႈ မိူဝ်းပူတ်းၶႄႇပႅတ်ႈႁဵဝ်ႇ မိူၼ်ၼင်ႇသၢႆႁတ်းဢႅင်ႇဝႆႉၼၼ်ႉ မၼ်းၸပ်းတူဝ်ၸပ်းၸႂ်မၼ်းယဝ်ႉ။ မိူဝ်းၵႆပႅတ်ႈဢႃႇယုင်ႇတၢင်ႇဢၼ်ၼၼ်ႉၼႆၵေႃႈ မၼ်းတေဢမ်ႇတွင်းလႆႈယဝ်ႉ။ ႁဝ်းတေလႆႈယိူင်ႈပုၵ်ႉၵူဝ်ႇဢၼ်လႂ်ၼႆ ပုၵ်ႉၵူဝ်ႇမၢႆၼိုင်ႈ ဢၼ်ဢဝ်မေႃႈမၼ်း ဢဝ်တမ်းတၢင်းၶၢင်ႈၵေႃႈဢမ်ႇလီဝႃႈ၊ ပုၵ်ႉၵူဝ်ႇမၢႆသွင် ဢၼ်မိူၼ်ၼင်ႇသၢႆႁတ်းဢႅင်ႇၼၼ်ႉၵေႃႈဢမ်ႇၶႅၼ်း၊ တေလႆႈယိူင်ႈဢဝ်ပုၵ်ႉၵူဝ်ႇမိူၼ်ၸိူင်ႉၽူႈမီးပိင်ႇၺႃႇဝႃႈ၊ တူၺ်းဢဝ်ၽူႈမီးပိင်ႇၺႃႇၼႃႇ။ ၽူႈမီးပိင်ႇၺႃႇလႂ်လႃႇ၊ လုၵ်ႈသထေးၸၢႆးၵႃႇလၼၼ်ႉ ဢၼ်ပဵၼ်သထေးဢၼႃႇထပဵင်ႇၼၼ်ႉ တူၺ်းၼေႃႈ။ ပဵၼ်ၽူႈမႃးမီးလီပဵၼ်ၼႆႉ ၵႃႈသဵင်ႈၸဝ်ႈႁဝ်း ၵႆႉတေတၼႃႇႁေႃးပျေႃးပႃး။ ယွၼ်ႉပိူဝ်ႈဝႃႈ ၵေႃႉပဵၼ်ပေႃႈၼႆႉ ပဵၼ်ၸဝ်ႈသႃႇသၼႃႇ ၸဝ်ႈသတ်ႉထႃႇ ၵႆႉၶဝ်ႈၵႄႈဢွၵ်ႇယၢၼ်းသင်ႇၶႃႇ ၵႆႉယုမ်ႇယမ်တီႈၼိူဝ်ၽြႃးတြႃးသင်ႇၶႃႇသေယဝ်ႉလႄႈ ၵေႃႉပဵၼ်လုၵ်ႈလၢၼ် ၵလိူင်းၵၸိူင်း ၵေႃႉပဵၼ်ပေႃႈၼႆႉသမ်ႉ မီးပိင်ႇၺႃႇလၵ်းလႅမ်သႅမ်ၵၢပ်ႈႁဵဝ်ႇလႄႈ လုၵ်ႈလႄႈပေႃႈ ပေႃႈလႄႈလုၵ်ႈၵေႃႈ ၵၢင်ၸႂ်ဢမ်ႇမိူၼ်ၵၼ်ၼေႃႈ ပုထုၸၼ်ႇႁဝ်းၼႃႇ။ ယွၼ်ႉပိူဝ်ႈဝႃႈ ၵုသူဝ်ႇၽႂ်ၵုသူဝ်ႇမၼ်း ၼင်ႇႁိုဝ်ပေႃးတေပႆၸွမ်းသဵၼ်ႈၼႃႈသၢႆတၢင်း ၵေႃႉပဵၼ်ပေႃႈႁဵဝ်ႇလႄႈ ၼင်ႇႁိုဝ်ပေႃးတေပဵၼ်ပုၵ်ႉၵူဝ်ႇၵေႃႉဝၢႆးငၢႆႈ သင်ႇသွၼ်ဢွၼ်လီၼႆငၢႆႈၼႆ ၸင်ႇၵွႆႈမႃးပၼ်သတိလုၵ်ႈမၼ်းႁဵဝ်ႇလႄႈ ၸႂ်ႉၶိုၼ်ႈၸွင်ႈ ၸႂ်ႉမိုဝ်းၸွင်ႈမႃး ပၼ်သူး ပၼ်ငိုၼ်း ပၼ်လၢပ်ႈႁဵဝ်ႇလႄႈ ၸင်ႇၵွႆႈ ၼင်ႇႁိုဝ်ပေႃးတေမီးၸႂ်ၶႂ်ႈယူႇ ၼႂ်းၵႄႈပရိသၢတ်ႈမႃး ၼင်ႇႁိုဝ်ပေႃးတေမီးၸႂ်ၶႂ်ႈထွမ်ႇတြႃးႁဵဝ်ႇလႄႈ ၼင်ႇႁိုဝ်ပေႃးတေမေႃမီးၸႂ်ၶႂ်ႈတွင်းဢဝ် ႁူဝ်ၶေႃႈတြႃးၼၼ်ႉ။ ယွၼ်ႉပိူဝ်ႈဝႃႈ ၵူၼ်းႁဝ်းၵမ်ႈၼမ်ၼမ်ၼႆႉ ပေႃးတူၺ်းဢဝ် ႁူဝ်ပၢၵ်ႇ 50 ၵမ်ႈၼမ်တႄႉ ဢၼ်ဢဝ်ငိုၼ်းဢဝ်ၶမ်းႁေလႄႈ ႁူၺ်းဢဝ်ၵၢင်ၸႂ်မၼ်း မႃးပဵၼ်ၽၢႆႇႁဝ်းၼႆႉ မၼ်းတိုၼ်းတေပဵၼ် ဢမ်ႇၸႂ်ႈဝႃႈပဵၼ်ၵူႈၵေႃႉ။ မိူၼ်ၸိူင်ႉၸၢႆးၵႃႇလၼႆႉၵေႃႈ ယွၼ်ႉပိူဝ်ႈဝႃႈ ၶႂ်ႈလႆႈငိုၼ်းသူးလၢပ်ႈပေႃႈမၼ်းႁေလႄႈ ၸင်ႇၵွႆႈၶိုၼ်ႈမိူဝ်းထွမ်ႇဢဝ်ၼမ်ႉထမ်းလဵၼ်းတြႃး။ ၵမ်းၼႆႉ ၽူႈမီးပိင်ႇၺႃႇ ဢၼ်ပဵၼ် ၵေႃႉပဵၼ်တၵႃႇပေႃႈမၼ်းၼၼ်ႉၵေႃႈ သိုပ်ႇၶိုၼ်းမႄး ၶိုၼ်ႈပၼ်သၢင်ႈမၼ်း ၼင်ႇႁိုဝ်ပေႃးတေမီးၸႂ်လီယဝ်ႉလႄႈ ၼင်ႇႁိုဝ်ပေႃးတေမီးပိင်ႇၺႃႇႁေ ၼင်ႇႁိုဝ်ပေႃးတေႁူႉၼႃႈႁၼ်လင်ႁေ ႁိုဝ်ပေႃးတေမေႃထွမ်ႇ။ ယွၼ်ႉပိူဝ်ႈဝႃႈၼၼ်လႄႈ ဢၼ်ၸၢႆးၵႃႇလၼႆႉၵေႃႈ ၵမ်းလိုၼ်းသုတ်းမႃး မၼ်းသိုပ်ႇထွမ်ႇထွမ်ႇၵႂႃႇတီႈတီႈ ထိုင်တီႈၽြႃးပဵၼ်ၸဝ်ႈ ႁူႉၼႃႈႁၼ်လင် ႁူႉသႂ်ႇႁၼ်ၶေႃးမၼ်း မႅၼ်ႈမိူဝ်းၸႂ်မၼ်း ၵႂႃႇဝၵ်ႉသၢႆႉပၢႆႉၶႃႁေလႄႈ မီးၸႂ်လီသီၸႂ်မၼ်း သိုပ်ႇတူင်ႇထွမ်ႇတြႃးၵႂႃႇၼၼ်ႉ ၺၢၼ်ႇတြႃးမၼ်း ပဵၼ်ၵႂႃႇၺၢၼ်ႇသေႃးတႃႇပၼ်ႇ။ ယွၼ်ႉပိူဝ်ႈဝႃႈ ပဵၼ်သေႃးတႃႇပၼ်ႇႁေလႄႈ ဢမ်ႇၶႂ်ႈလႆႈငိုၼ်းသူးလၢပ်ႈ ဢမ်ႇၶႂ်ႈလႆႈဢဝ် ဢၼ်ပဵၼ် ဢမ်ႇၶႂ်ႈယိပ်းငိုၼ်းယိပ်းၶမ်းသေ ယွၼ်ႉပိူဝ်ႈဝႃႈ ဢၢႆတူဝ်ဢၢႆၸႂ်။ ပေႃးဝႃႈ ၺၢၼ်ႇတြႃးသုင်မႃးယဝ်ႉ ပုထုၸၼ်ႇၵေႃႉၼႆႉၼႆႉ မီးပိင်ႇၺႃႇယဝ်ႉ မီးတၢင်းႁူႉယႂ်ႇ တၢင်းႁၼ်ၵႂၢင်ႈယဝ်ႉၼႆ မၼ်းဢၢႆတူဝ်ဢၢႆၸႂ်မၼ်း လေႃးၽၵေႃႈဢမ်ႇယႂ်ႇ တေႃးသၵေႃႈဢမ်ႇႁႅင်း မေႃးႁႁဝ်းၵေႃႈဢမ်ႇၼႃထိုဝ်။ ယွၼ်ႉပိူဝ်ႈဝႃႈၼၼ်လႄႈ တႃႇတေဝႃႈ ၼႃႇၵွမ်ႇထွမ်ႇၼမ်ႉထမ်းလဵၼ်းတြႃးၼႆႉ လႆႈယၢပ်ႇဝႆႉ လွင်ႈထွမ်ႇယၢပ်ႇဝႆႉ ၼမ်ႉထမ်းလဵၼ်းတြႃးၼႆႉ ႁဝ်းလႆႈထွမ်ႇၵၼ်မႃးယဝ်ႉ။ ယွၼ်ႉပိူဝ်ႈဝႃႈၼၼ်လႄႈ ယႃႇပေထွမ်ႇဢဝ်လၢႆလၢႆၵွႆး။ ဢၼ်ၸဝ်ႈႁေႃးၼႆႉၵေႃႈ ၶိုင်ႈၸူဝ်ႈမူင်းၵႄႈ လၢႆၼႃးထီးၵႄႈဝႃႈ ၵွၼ်ႇၵႃႈပေႁေႃးၵေႃႈႁေႃး ၵႃႈႁေႃးဝႃႈ ၵွၼ်ႇထွမ်ႇၵႃႈၵေႃႈထွမ်ႇ ၵႃႈထွမ်ႇ ႁေႃးတြႃးၼႃႇတြႃးၵေႃႈ ဢမ်ႇသွၼ်ၽူႈ ဢလုပ်ႇတြႃးၵေႃႈသွၼ်တႄႉ ႁူထွမ်ႇပႆႇတၢင်ႇတၢင်းတူဝ်ထူပ်း ၼင်ႇႁိုဝ်ပေႃးတေပဵၼ်ၵၢၼ်တူဝ်ထူပ်းႁဝ်းၼၼ်ႉ ၸိူဝ်းပဵၼ်ပေႃႈမႄႈဢွၵ်ႇတၵႃႇႁဝ်းၶဝ် ဝၼ်းသွမ်းမိူဝ်ႈၼႆႉ ၸိူဝ်းပဵၼ်ပေႃႈမႄႈဢွၵ်ႇတၵႃႇႁဝ်းၶဝ် ၸုမ်းၵႃႇယၵုသူဝ်ႇ ဝေႇယႃႇဝိသၵုသူဝ်ႇ မိူဝ်ႈတၼ်းဝၼ်းမိူဝ်ႈၼႆႉ ၵၢၼ်သုၼ်ႇတူဝ်ႁဝ်း ဢတ်ႉတႁိတ မိူၼ်ယေႃးၵီႇၸုမ်းၼိုင်ႈႁဝ်းၶဝ် မႃးၶဝ်ႈၵႅင်ႉၵမ်တြႃးၼၼ်ႉ မၼ်းပဵၼ်ၵၢၼ်တူဝ်ထူပ်း။ ဢၼ်ၼႆႉၵေႃႈ မိူဝ်ႈႁဝ်းတေလႆႈမႃးႁူပ်ႉ မိူဝ်ႈႁဝ်းလႆႈမႃးၺႃး မိူဝ်ႈႁဝ်းလႆႈမႃးပဵၼ် မိူဝ်ႈႁဝ်းလႆႈမႃး တုင်းထွမ်ႇမူႇၼႆႉ လႆႈပဵၼ်ၽဝၵူၼ်းၵေႃႈပဵၼ်ယၢပ်ႇ၊ တႃႇတေမီးဢသၢၵ်ႈတၢၼ်းၵေႃႈပဵၼ်ယၢပ်ႇ၊ တႃႇတေဝႃႈလႆႈႁူပ်ႉထူပ်းၺႃးသႃႇသၼႃႇၵေႃႈပဵၼ်ယၢပ်ႇ။ ဢၼ်ႁဝ်းလႆႈၵႂႃႇၼႃႈၵွမ်ႈထွမ်ႇၼမ်ႉထမ်း ႁဵၼ်းတြႃးၼၼ်ႉၵေႃႈ မၼ်းပဵၼ်ၵၢၼ်ဢၼ်လႆႈယၢပ်ႇလွၼ်ႉလွၼ်ႉၼႃႇ။ ၼႂ်းၵၢၼ်လႆႈယၢပ်ႇၸိူဝ်းၼႆႉ ၼင်ႇႁိုဝ်ပေႃးတေဢမ်ႇၽႃႈဝၢင်း ၼင်ႇႁိုဝ်ပေႃးတေဢမ်ႇပွႆႇပႅတ်ႈလႆႈလၢႆၼႆႉ လူဝ်ႇလႆႈမေႃပွင်ႇၸႂ် လူဝ်ႇလႆႈမေႃသႂ်ႇၸႂ်ႁေယဝ်ႉလႄႈ ၶိုၼ်းမႄးႁဵတ်းသၢင်ႈ ၵၢၼ်တႃႇၼႁဝ်း ၶိုၼ်းမႄးၶိုၼ်ႈႁႅင်းသိၼ်သီႇလႁဝ်း ၶိုၼ်းမႄးသႂ်ႇၸႂ်ၵၢၼ်ၽႃႇဝၼႃႇႁဝ်းႁေ ၶတ်းၸႂ်တူင်ႉၼိုင်ပၼ်ၵႂႃႇထႅင်ႈၼႆႉ မိူဝ်ႈတၼ်းဝၼ်းမိူဝ်ႈၼႆႉ ၸဝ်ႈႁဝ်းတေပၼ်ႁႅင်းတီႈၼိူဝ်ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉသႁဝ်းၶဝ် မွၵ်ႈၵႃႈၼၼ်ႉၼိုင်ႈသေလႄႈ ဢဝ်ၼႂ်းၵႃႈဝၼ်းတႃႇမိူဝ်းၼႃႈ ၼင်ႇၵႃႈတၵႃႇႁဝ်းၶဝ် လႆႈမႃးလူႇလႆႈမႃးတၢၼ်း လႆႈမႃးၵမ်ႉၵႅမ်ထႅမ်ၸဝ်ႈ ၼႂ်းၵႃႈသႃႇသၼႃႇၼႆႉၸိုင် ႁႂ်ႈလႆႈပဵၼ်ဢထောက်ဢပၼ်ႇ လေႃးၵၶျၢမ်းသႃႇ လေႃးၵီႇသုသႃႇ လေႃးၵပိၺ်ႇၺႃႇ လေႃးၵီႇပိၺ်ႇၺႃႇ လေႃးၵုတ်ႉတရႃႇၶျၢမ်းသႃႇၼၼ်ႉ ႁႂ်ႈလႆႈတဵမ်ထူၼ်ႈ ၼင်ႇဢူၵ်းၼင်ႇၸႂ် တဵမ်ၵေႃႉမႃးၵေႃႉမႃး ႁႂ်ႈလႆႈၽဵင်ႇပဵင်းမိူၼ်ၵၼ် တင်းမူတ်းတင်းသဵင်ႈ သီႇၵမ်းလူၺ်ႈတႃႉၼေႃႈ။ သႃႇထု သႃႇထု။